မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ပီႈၼွင်ႉၶဝ် ၵေႃႉလႂ်တၼ်းၼႆၵေႃႈ မႃးပၼ်ႁႅင်းၵၼ်လႆႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆးပၢင်တိုၵ်း တင်းမိူင်းဢိတ်ႇသရေး လႄႈတင်း ဢီႇရၢၼ်း ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သွင်မိူင်းၼႆႉ မၼ်းပဵၼ်ပၢင်တိုၵ်း ဢၼ်ႁၢဝ်ႈႁႅင်း ယဝ်ႉၵေႃႈ ပဵၼ်ပၢင်တိုၵ်း မိူင်းတေႃႇမိူင်း ဢမ်ႇၸႂ်ႈဝႃႈ လူင်ပွင်ၸိုင်ႈ လႄႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း မိူင်းၼိုင်ႈလႄႈမိူင်းၼိုင်ႈ ယိုဝ်းၵၼ် ၸိူင်ႉၼၼ် ဢမ်ႇၸႂ်ႈၶႃႈၼေႃႈ။ မၼ်းပဵၼ်ပၢင်တိုၵ်း မိူင်းတေႃႇမိူင်း။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ပၢင်တိုၵ်း မိူင်းတေႃႇမိူင်းၼႆႉ သမ်ႉမီးမိူင်းသီႇမိူင်း မႃးၶႅၼ်ႇယူႇၼႂ်းၵၢင်မၼ်း။ ဢၼ်တေတိုၵ်းၵၼ်ၼႆႉၵေႃႈ ဢမ်ႇၸႂ်ႈတေလႆႈထၢင်ႁၢင်ႈ တိုၵ်းၵၼ်လႆႈၼိူဝ်လိၼ်တႄႉတႄႉ ၵေႃႈလႆႈၸႂ်ႉၶိူင်ႈမိၼ် လႆႈၸႂ်ႉ ขีปนาวุธ တူင်ႇပႅၼ်ႇ ယိုဝ်းသႂ်ႇၵၼ် ၶၢမ်ႈမိူင်းသီႇမိူင်းၼႆႉ ၵွၼ်ႇတေၵႂႃႇတူၵ်းသႂ်ႇၼႂ်းမိူင်း မိူၼ်ၸိူင်ႉၼင်ႇ ဢီႇရၢၼ်း ယိုဝ်းမႃးၵေႃႈ တေလႆႈၶၢမ်ႈမႃးသီႇမိူင်း တၢင်းၵႆမၼ်းၵေႃႈ တေမီးယူႇမွၵ်ႈ 2000 လၵ်းၶႃႈၼေႃႈ။ ၵမ်းၼႆႉ ပေႃးၽၢႆႇဢိတ်ႇသရေး ယိုဝ်းၵႂႃႇသႂ်ႇဢီႇရၢၼ်းၵေႃႈ တေလႆႈၶၢမ်ႈမိူင်းမိူၼ်ၵၼ်။ ၵူၺ်းၵႃႈဝႃႈ ဢိတ်ႇသရေးတႄႉ မၼ်းမီးတၢင်းၵႂႃႇ မိူၼ်ၸိူင်ႉၼင်ႇ ၵႂႃႇတၢင်းသီးရီးယႃးၼႆႉ ယဝ်ႉၵေႃႈ မႃးတၢင်းဢီႇရၢၵ်ႈၼႆႉ ၶဝ်ႈၵႂႃႇတၢင်းဢီႇရၢၼ်းၼႆႉ မၼ်းၵႂႃႇတၢင်းၵူတ်ႉလႆႈ ၸႂ်ႉၶိူင်ႈမိၼ်လႆႈ။ ၵူၺ်းၵႃႈ ဢီႇရၢၼ်းသမ်ႉ မီးၶိူင်ႈမိၼ်ၵေႃႈ ဢမ်ႇၸၢင်ႈဢဝ်မႃးၸႂ်ႉၶႃႈၼေႃႈ။ ယွၼ်ႉပိူဝ်ႈႁႃၼႆ ပေႃးဝႃႈမႃးတၢင်းဢီႇရၢၵ်ႈၼႆၵေႃႈ မၼ်းမီးတပ်ႉသိုၵ်းဢမေႇရိၵၢၼ်ႇၶဝ် တပ်ႉသိုၵ်းၾရင်ႇသဵတ်ႈၶဝ်ယူႇဝႆႉ။ တေမႃးတၢင်းသီးရီးယႃးၼႆၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ လူင်ပွင်ၸိုင်ႈသီးရီးယႃးၼၼ်ႉၵေႃႈ ပိၼ်ႇလႅၵ်ႈလၢႆႈၵေႃႉမၼ်းယဝ်ႉ။ ဢမ်ႇၸႂ်ႈပႃႇသျႃႇဢႃႇသၢတ်ႈ တပ်ႉသိုၵ်းဢီႇရၢၼ်းၵေႃႈ ဢမ်ႇတင်ႈလႆႈၼႂ်းသီးရီးယႃး ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ သဵၼ်ႈတၢင်းဢီႇရၢၵ်ႈလႄႈ သီးရီးယႃးၼၼ်ႉ တတ်းၶၢတ်ႇပႅတ်ႈ သဵၼ်ႈတၢင်းတပ်ႉသိုၵ်းဢမေႇရိၵၢၼ်ႇ တပ်ႉသိုၵ်းဢီႇရၢၼ်း။ ႁဵတ်းၼၼ်သေလႄႈ တွင်းဝႃႈ ဢီႇရၢၼ်းၼႆႉ လႆႈဝႃႈ ပေႃးဢဝ်ขีปนาวุธ တင်းၼမ်မၼ်းဝႃႈတႄႉၵေႃႈ မၼ်းၵေႃႈၼမ်လိူဝ်ဢိတ်ႇသရေး၊ ဢဝ်ႁႅင်းသိုၵ်းၵေႃႈ မၼ်းၵေႃႈၼမ်လိူဝ်ဢိတ်ႇသရေးယူႇၼႃႇ၊ ႁႅင်းလူတ်ႉထၢင်ႇၵႃးတိုၵ်းၵေႃႈ မၼ်းၼမ်လိူဝ်ဢိတ်ႇသရေး။ ၵူၺ်းၵႃႈ ဢၼ်ႁႄႉၵင်ႈတၢင်းၵၢင်ႁၢဝ်မၼ်းၼၼ်ႉ ဢမ်ႇမီးၼမ်တၢၼ်ႇဢိတ်ႇသရေး။ ယဝ်ႉၵေႃႈ ၶိူင်ႈမိၼ်ၶွင်ဢီႇရၢၼ်းၼၼ်ႉ ဢမ်ႇၸၢင်ႈဢဝ်မႃးမိၼ်ယိုဝ်းသႂ်ႇၼႂ်းမိူင်းဢိတ်ႇသရေး။ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈဢီႇရၢၼ်းလႆႈသုမ်းပုၼ်ႈဝႆႉၶႃႈၼေႃႈ။ ဢိတ်ႇသရေးပေႉပုၼ်ႈဝႆႉယူႇ။ ၵမ်းၼႆႉ ပၢင်တိုၵ်းသွင်မိူင်းၼႆႉၼႆႉ မၼ်းၵိူတ်ႇၶိုၼ်ႈတင်ႈတႄႇမိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 လိူၼ်ၼႆႉၼင်ႇၵဝ်ႇၶႃႈၼေႃႈ။ တေႃႇပေႃးမႃးထိုင်ဝၼ်းထီႉ 21 ဝၼ်းမိူဝ်ႈၼႆႉၵေႃႈ ပဵၼ်ၵႂႃႇ 9 ဝၼ်းယဝ်ႉၶႃႈ။ ၼႂ်းပၢင်တိုၵ်း 9 ဝၼ်းၼႆႉ တင်းသွင်ၽၢႆႇ မီးလွင်ႈလူႉတၢႆမၢတ်ႇၸဵပ်းမိူၼ်ၵၼ်။ ၵူၺ်းၵႃႈ ၽၢႆႇတၢင်းဢီႇရၢၼ်းတႄႉၵေႃႈ တၢႆယူႇ 640 ၵေႃႉၶႃႈၼေႃႈ။ ဢၼ်ၼႆႉပဵၼ်ဢၼ်တၢႆမၼ်း။ ၵမ်းၼႆႉ ဢၼ်မၢတ်ႇၸဵပ်း တေမီးယူႇ 1300 ၵေႃႉ။ ဢၼ်ၼႆႉတေပဵၼ်ၽၢႆႇတၢင်းဢီႇရၢၼ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၽၢႆႇတၢင်းဢၼ်ဢိတ်ႇသရေးလႆႈလူႉတၢႆ တေမီးယူႇ 24 ၵေႃႉဝႆႉၶႃႈၼႃႇ။ ပၢင်တိုၵ်းဢၼ်တီႈဢိတ်ႇသရေးလႆႈႁပ်ႉမိုဝ်းၼၼ်ႉၼႆႉ ၵူၼ်းဢိတ်ႇသရေးၼႆႉ တိုၵ်ႉတၢႆၵႂႃႇ 24 ၵေႃႉ။ ၵမ်းၼႆႉ ဢိတ်ႇသရေးၼႆႉ မီးလွင်ႈမၢတ်ႇၸဵပ်း 340 ၵေႃႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈၵႂႃႇၵၼ်ၼမ်တႄႉတႄႉၶႃႈၼေႃႈ။ တင်းဢၼ်ၵူၼ်းမၢတ်ႇၸဵပ်းၵေႃႈ ပိူင်ႈၵၼ်ၼမ်၊ ယဝ်ႉၵေႃႈ ၵူၼ်းတၢႆၵေႃႈ ပိူင်ႈၵၼ်ၼမ်။ ႁဵတ်းသင်လႄႈ ဢီႇရၢၼ်းပေႉတၢႆၼမ်လႃႇ ဢိတ်ႇသရေးပေႉတၢႆဢေႇလႃႇၼႆ မၢင်ၵေႃႉၵေႃႈ တေတင်ႈၵႂၢမ်းထၢမ်တီႈၼႆႈၶႃႈၼေႃႈ။ တီႈဢီႇရၢၼ်းတၢႆၼမ်လိူဝ်သေဢိတ်ႇသရေးၼၼ်ႉတႄႉၵေႃႈ ယွၼ်ႉပိူဝ်ႈဢိတ်ႇသရေးၼႆႉ ပဵၼ်ၽၢႆႇယိုဝ်းဢွၼ်တၢင်း။ ယဝ်ႉၵေႃႈ ၽၢႆႇတၢင်းၼႂ်းၶွင်ဢီႇရၢၼ်းၼၼ်ႉ မၼ်းမီးဝႆႉသၢႆၶၢဝ်ႇသၢႆလပ်ႉၶွင်ဢိတ်ႇသရေး တင်ႈတႄႇမိူဝ်ႈပႆႇၵိူတ်ႇပဵၼ်ပၢင်တိုၵ်းယဝ်ႉ။ ၵမ်းၼႆႉ ပေႃးဝႃႈတိုၵ်းၼႆၵေႃႈ ၽၢႆႇတၢင်းဢိတ်ႇသရေးၼႆႉ လိူၵ်ႈႁႂ်ႈၽူႈၼမ်း ဢၼ်မီးၸၼ်ႉၼၼ်ႉလၢႆလၢႆ တၢႆၵႂႃႇၽွမ်ႉၵၼ် ၵမ်းလဵဝ်ၵေႃႈ ႁႃႈၵေႃႉၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၽၢႆႇၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ယဝ်ႉၵေႃႈ ၽၢႆႇသိုၵ်းၼေႃႈ ၽၢႆႇသၢႆၶၢဝ်ႇ ၸိူဝ်းၼႆႉ လႆႈတၢႆၵႂႃႇ ၼႂ်းၵူၼ်းဢီႇရၢၼ်းၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢိတ်ႇသရေးၼႆႉ ၵူၼ်းသိုၵ်းၼႆႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇလႆႈငိၼ်းၶၢဝ်ႇဝႃႈ ဢိတ်ႇသရေးၶဝ်တၢႆၶႃႈၼႃႇ။ ၵူၺ်းၵႃႈ ဢၼ်တၢႆၼႆႉ ပဵၼ်ၵူၼ်းမိူင်း ယွၼ်ႉပိူဝ်ႈဢီႇရၢၼ်းၼၼ်ႉ မၼ်းယိုဝ်းမႃးၼၼ်ႉ မၼ်းမႃး မၼ်းလႆႈလတ်းၶၢမ်ႈမႃး သၢမ်သီႇမိူင်း ႁႂ်ႈၸွင်ႇၵႆႉတူၵ်းလူင်းမႃးသႂ်ႇ မၼ်းၵေႃႈတေလႆႈၸႂ်ႉ ขีปนาวุธၼႆႉ တင်းၼမ် ၵွၼ်ႇတေယိုဝ်းတူၵ်းသႂ်ႇမိူင်းဢိတ်ႇသရေးလႆႈ။ ယွၼ်ႉပိူဝ်ႈမိူင်းဢိတ်ႇသရေးၼၼ်ႉ မၼ်းမီး ၶဝ်ဝႃႈ ระบบธาตุၶႃႈၼေႃႈ။ ธาตุၼႆႉ မၢႆထိုင်ဝႃႈ ၶိူင်ႈလၢၵ်ႈၼၢၵ်ႈ ဢၼ်ႁႄႉၵင်ႈတၢင်းၵၢင်ႁၢဝ်၊ ယဝ်ႉၵေႃႈ မီး แพทริออต ဢၼ်ၼၼ်ႉၵေႃႈ ႁႄႉၵင်ႈတၢင်းၵၢင်ႁၢဝ်၊ ယဝ်ႉၵေႃႈ ไอรอนโดม သၢမ်ဢၼ်ၼႆႉ ပဵၼ်ဢၼ်ၸိုဝ်ႈသဵင်ယႂ်ႇတီႈသုတ်း ၼႂ်းလုမ်ႈၾႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶႃႈၼေႃႈ။ ၼႂ်းဢၼ်ၸိုဝ်ႈသဵင်ယႂ်ႇတီႈသုတ်း ဢၼ်ႁႄႉၵင်ႈတၢင်းၵၢင်ႁၢဝ်ၼၼ်ႉၼႆႉ မၼ်းမႃးမီးယူႇၼႂ်းၵမ်မိုဝ်းဢိတ်ႇသရေး။ ၵမ်းၼႆႉ ဢီႇရၢၼ်းလူး မီးႁႃႉၼႆ ဢီႇရၢၼ်းၵေႃႈမီးယူႇၼႃႇ။ မၼ်းၵေႃႈတေလႆႈ S-300 ၼေႃႈ S-300 S-400 ၶွင်ရတ်ႉသျႃးၼႃႇ မႃးတင်ႈဝႆႉပၼ်ယူႇ။ ၵူၺ်းၵႃႈ မၼ်းမီးၵေႃႈ မၼ်းဢေႇၼႃႇ မၼ်းပဵင်းပေႃးၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ လိူဝ်သေမၼ်းမီးဢေႇယဝ်ႉၼႃႇ ဢိတ်ႇသရေးၼႆႉသမ်ႉ ဢဝ်မၢၵ်ႇၼႆႉ တၢင်ႇၶိူင်ႈမိၼ်ၵႂႃႇ ယဝ်ႉၵေႃႈ ၵႂႃႇပွႆႇတူၵ်းသႂ်ႇ တီႈဢၼ်ႁႄႉၵင်ႈတၢင်းၵၢင်ႁၢဝ် ၶွင်ဢီႇရၢၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇတၢင်းဢီႇရၢၼ်းၼႆႉ မၼ်းမႃး မၼ်းမၢင်ႇဢိတ်ႇသရေးၼႆႉ မၼ်းတေမၢင်ႇၼႂ်းမိူင်းမၼ်းၵမ်ႈၼမ်ၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢၼ် ဢီႇရၢၼ်ႇမၢင်မႃးတႄႉၵေႃႈ မိူၼ်ၸိူင်ႉၼင်ႇ ၵုင်းထႄးဢဝိပ်ႉၶႃႈၼေႃႈ။ ၵုင်းထႄးဢဝိပ်ႉၼႆႉၵေႃႈ ပဵၼ်မိူင်းလူင်ၶွင်ဢိတ်ႇသရေး။ ယဝ်ႉၵေႃႈ ယေႇရုသလဵမ်ႇၶႃႈၼေႃႈ။ ယေႇရုသလဵမ်ႇၼႆႉ မိူဝ်ႈတၢင်းၼႆႉ မၼ်းပဵၼ်ၶွင်ပႃႇလႅတ်ႉသတၢႆႇလႄႈ ဢိတ်ႇသရေးၼႆႉ ပွင်ၵၼ်။ ယဝ်ႉၵေႃႈ ၽၢႆႇၸၢတ်ႈၸိုင်ႈလုမ်ႈၾႃႉၶဝ် မႃးၵုမ်းၵမ်တူၺ်းထိုင်ဝႆႉ။ တင်းသွင်ၽၢႆႇၼႆႉ ပဵၼ်ၸဝ်ႈၶွင်ၵေႃႉၶိုင်ႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ယေႇရုသလဵမ်ႇၼႆႉ ပၢၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉ ပွၵ်ႈထီႉၼိုင်ႈၼၼ်ႉ မၼ်းမႃးမၵ်းမၼ်ႈ ပၼ်ႁႂ်ႈပၼ်ပဵၼ်မိူင်းလူင်ၶွင်ဢိတ်ႇသရေးၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ တူၵ်းပဵၼ်မိူင်းလူင်ဢိတ်ႇသရေးၵႂႃႇမူတ်းယဝ်ႉ။ ပႃႇလႅတ်ႉသတၢႆႇၼႆႉ ယူႇဢမ်ႇလႆႈယဝ်ႉၶႃႈၼေႃႈ တီႈယေႇရုသလဵမ်ႇၼႆႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁၢႆးၾႃးၼႆႉၵေႃႈ ပဵၼ်မိူင်းဢၼ်တိတ်းၸပ်းၵၼ်တင်းမိူင်းလူင်ၶွင်ဢိတ်ႇသရေးၼင်ႇၵဝ်ႇၶႃႈၼေႃႈ။ ယဝ်ႉၵေႃႈ ၵႃႇလိလီးၼႆႉၶႃႈၼေႃႈ။ ၵႃႇလိလီးၼႆႉၵေႃႈ လႆႈဝႃႈပဵၼ်မိူင်းဢၼ်ၸပ်းႁိမ်းႁွမ်းၸမ်ၵၼ် တီႈၼႆႈလႆႈဝႃႈပဵၼ်ပိုၼ်ႉတီႈဢၼ်ၼႄ ဢၼ်ပဵၼ်ပၢင်တိုၵ်းၶႃႈၼေႃႈ။ ယဝ်ႉၵေႃႈ ၼေႇၵိပ်ႉ ၼေႇၵိပ်ႉၼႆႉၵေႃႈ ပဵၼ်ပိုၼ်ႉတီႈၼႂ်းမိူင်းဢိတ်ႇသရေးၼင်ႇၵဝ်ႇ။ ဢၼ်ၼႆႉ ဢီႇရၢၼ်ႇၼႆႉၵေႃႈ တေယိုဝ်းမႃးသႂ်ႇယူႇ မွၵ်ႈသီႇႁႃႈမိူင်းၶွင်ဢိတ်ႇသရေးၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ ၵမ်ႈၼမ်ၼႆႉ မၼ်းၵေႃႈတေယိုဝ်းသႂ်ႇၼႂ်းၵုင်ႇထႄႇႁရၢၼ်ႇၼႆႉ ပဵၼ်သုၼ်ႇယႂ်ႇ။ ယွၼ်ႉပိူဝ်ႈဝႃႈ တီႈၼႆႈၼႆႉ မၼ်းပဵၼ်ပိုၼ်ႉတီႈဢၼ်မီးၼိဝ်းၶလီးယႃး မီးၶိူင်ႈ မီးႁူင်းငၢၼ်း မီးႁူင်းငၢၼ်း ႁူင်းၵၢၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ယဝ်ႉၵေႃႈ မီးၶီႇပၼႃးဝုတ်ႉ မီးဢၼ်ႁဵတ်းၵၢင်တၢင်းၵၢင်ႁၢဝ် မၼ်း ဢၼ်ပဵၼ်ၽၢႆႇတၢင်းဢိတ်ႇသရေးၼႆႉၵေႃႈ တေယိုဝ်းသႂ်ႇယူႇ မီးယူႇမွၵ်ႈသၢမ်သီႇဝဵင်းၶႃႈၼေႃႈ တီႈမၼ်းယိုဝ်းသႂ်ႇမိူၼ်ၵၼ်ၶႃႈၼႃႇ။ ပွင်ႇဝႃႈ ၼႂ်းသၢမ်သီႇဝဵင်း တင်းသွင်ၽၢႆႇၼႆႉ မၢင်ၵၼ်ၼႆႉ ပဵၼ်ၼႂ်းဝဵင်းၵမ်ႈၼမ်ၶႃႈၼေႃႈ ပဵၼ်ၼႂ်းဝဵင်းယႂ်ႇဝဵင်းလူင်ၵမ်ႈၼမ်။ မိူၼ်ၸိူင်ႉၼင်ႇ ဢီႇရၢၼ်ႇယိုဝ်းမႃးၼႆႉ မႃးတူၵ်းသႂ်ႇၼႂ်းႁူင်းယႃလူင်ၶွင်ဢိတ်ႇသရေးၶႃႈၼေႃႈ။ ႁူင်းယႃတီႈၼႆႈၼႆႉ မၼ်းယႂ်ႇႁႅင်းၼႃႇ ၵူၼ်းမႃးယႃမႃးလုမ်းလႃးၼႆႉ တေႃႇပီၼႆႉ မၼ်းၵေႃႈတေမီးၼပ်ႉပဵၼ်လၢၼ်ႉၵေႃႉမၼ်းၶႃႈၼေႃႈ တႃႇတေမႃးယူတ်းယႃတီႈၼႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ ဢိတ်ႇသရေးၶဝ်ၵေႃႈ ၶၢႆႉၵူၼ်းၶဝ်ၵႂႃႇပႅတ်ႈမူတ်းလႄႈ ဝၢႆးသေၶဝ်ၶၢႆႉၵူၼ်းၵႂႃႇ ဢမ်ႇလၢႆၸူဝ်ႈမူင်းၵေႃႈ ဢီႇရၢၼ်ႇၼႆႉၵေႃႈ ၶီႇပၼႃးဝုတ်ႉ ယိုဝ်းတူၵ်းလူင်းမႃးသႂ်ႇၼႂ်းႁူင်းယႃၶႃႈၼေႃႈ တေမီးၵူၼ်းမၢတ်ႇၸဵပ်းၽွင်ႈၼႃႇ။ ၵူၺ်းၵႃႈ သုၼ်ႇယႂ်ႇတႄႉၵေႃႈ လႆႈၶၢႆႉၵႂႃႇယူႇတႂ်ႈလိၼ်မူတ်းယဝ်ႉၶႃႈၼေႃႈ။ ပွင်ႇဝႃႈ ဢိတ်ႇသရေးၶဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶဝ်ၵေႃႈယူႇတႂ်ႈလိၼ် ဢီႇရၢၼ်ႇၵေႃႈယူႇတႂ်ႈလိၼ်ၼႃႇ ၼႂ်းပိုၼ်ႉတီႈၸိူဝ်းပဵၼ်ပၢင်တိုၵ်းၼႆႉၶႃႈၼႃႇ။ ၵမ်းၼႆႉ ၽၢႆႇတၢင်းဢီႇရၢၼ်ႇတႄႉ မၼ်းလႆႈလူႉသုမ်းၼမ်လိူဝ်သေဢိတ်ႇသရေး ယွၼ်ႉပိူဝ်ႈဢိတ်ႇသရေးၼႆႉ ၵႂႃႇယိုဝ်းသႂ်ႇဢွၼ်တၢင်းၶႃႈၼေႃႈ ယိုဝ်းသႂ်ႇဢွၼ်တၢင်းႁႅမ်ၵႃးၼႆႉ။ ၵမ်းၼႆႉ ဢီႇရၢၼ်ႇၼႆႉၵေႃႈ ဢမ်ႇတၼ်းႁူႉတူဝ် ဢိတ်ႇသရေးၼႆႉ ယိုဝ်းၵႂႃႇၵေႃႈ ဢီႇရၢၼ်ႇၼႆႉ ဢမ်ႇၸၢင်ႈ ဢမ်ႇႁႄႉလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ ဢၼ်ဢိတ်ႇသရေးၵႂႃႇယိုဝ်းသႂ်ႇၼႂ်းမိူင်းဢီႇရၢၼ်ႇ တင်ႈတႄႇမိူဝ်ႈဝၼ်းထီႉ 13 ၼၼ်ႉ မၼ်းၵႂႃႇယိုဝ်းၶၢဝ်းယၢမ်းၵၢင်ၼႂ် 3 မူင်းၸဝ်ႉၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်း ဢဝ်ၶိူင်ႈမိၼ်ၼႆႉ 200 လမ်း ယဝ်ႉၵေႃႈ ၼႂ်းၶိူင်ႈမိၼ် 200 လမ်းၼၼ်ႉ တေမီးၶိူင်ႈမိၼ်သၢင်ႈၼမ်ႉမၼ်း ယဝ်ႉၵေႃႈ တေမီးၶိူင်ႈမိၼ်တေႃႉတၢင်ႇမၢၵ်ႇ ယဝ်ႉၵေႃႈ ၶိူင်ႈမိၼ်ၸိူဝ်းၼႆႉ ဢဝ်ၵႂႃႇ 200 လမ်းၼႆႉ ၵႂႃႇမၢင်ႇသႂ်ႇတီႈပိုၼ်ႉတီႈၶွင်ဢီႇရၢၼ်ႇၵမ်းသိုဝ်ႈၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၼႆႉ ႁဵတ်းႁႂ်ႈဢီႇရၢၼ်ႇၼႆႉ လႆႈလူႉယႂ်ႇသုမ်းၼမ် လိူဝ်သေဢိတ်ႇသရေး။ ၵမ်းၼႆႉ ပေႃးဢီႇရၢၼ်ႇၼႆႉၵေႃႈ ပေႃးဢိတ်ႇသရေးၵႂႃႇမၢင်ႇမၼ်းၼႆ ဢီႇရၢၼ်ႇၵေႃႈ ၶိုၼ်းတွပ်ႇမႃး။ ၵူၺ်းၵႃႈဝႃႈ ၵၢၼ်တီႈဢီႇရၢၼ်ႇတွပ်ႇမႃးၼၼ်ႉ ဢီႇရၢၼ်ႇၼႆႉ ဢမ်ႇပႆႇလႆႈၸႂ်ႉၶိူင်ႈမိၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆ ၼိူဝ်ၼႃႈၾႃႉၵၢင်ႁၢဝ် တီႈၼႂ်းမိူင်းလူင်ၶွင်ဢီႇရၢၼ်ႇၼၼ်ႉ မၼ်းထုၵ်ႇဢိတ်ႇသရေးၼႆႉ ယိုတ်းၵုမ်းၵမ်ဝႆႉမူတ်းယဝ်ႉၶႃႈၼေႃႈ။ ဝႃႈတေဢဝ်ၶိူင်ႈမိၼ်ၶိုၼ်ႈမႃးၵေႃႈဢမ်ႇလႆႈ၊ ဢဝ်ဢၼ်ႁႄႉၵင်ႈတၢင်းၵၢင်ႁၢဝ်မႃးပႂ်ႉၵေႃႈ ထုၵ်ႇဢိတ်ႇသရေးယႃႉလူႉလႅဝ်ပႅတ်ႈၼႆ။ ဢၼ်ၼႆႉႁဵတ်းႁႂ်ႈၽၢႆႇဢီႇရၢၼ်ႇၶဝ် လႆႈပဵၼ်ဢၼ်သုမ်းပုၼ်ႈၵႂႃႇတင်းၼမ်တင်းလၢႆ။ ၵူၺ်းၵႃႈ ထၢမ်ဝႃႈ ဢီႇရၢၼ်ႇၼႆႉ တေယွမ်းသုမ်းႁႃႉၼႆ မၼ်းၵေႃႈဢမ်ႇယွမ်းသုမ်းလႆႈငၢႆႈငၢႆႈၶႃႈၼေႃႈ၊ ဢမ်ႇယွမ်းသုမ်းလႆႈငၢႆႈငၢႆႈ။ ၵမ်းၼႆႉ တႃႇတေတႅပ်းတတ်းဝႃႈ ၽႂ်တေပေႉ ၽႂ်တေသုမ်းၼႆၼၼ်ႉ မၼ်းယူႇတီႈဢမေႇရိၵၢၼ်ႇၶႃႈ တီႈၼႆႈၼႆႉၶႃႈၼႃႇ။ ပေႃးဝႃႈဢမေႇရိၵၢၼ်ႇၼႆႉ ယိပ်းမိုဝ်းတင်းဢိတ်ႇသရေးႁႂ်ႈမၢင်ႇၼႆ ပွင်ႇဝႃႈ ဢီႇရၢၼ်ႇၼႆႉ သုမ်းတဵမ်တဵမ်ဢႃႉ။ ဢီႇရၢၼ်ႇၼႆႉ တေယွႆႈယပ်ႉၶႃႈ၊ ပေႃးမၼ်းယွမ်းၵိုတ်းၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပတီး တူဝ်ႇၼႄႇထရမ်ႉၼႆႉ ဢွၵ်ႇမႃးပိုၼ်ၽၢဝ်ႇမိူဝ်ႈဝႃးၼေႃႈ၊ မၼ်းဢွၵ်ႇမႃးပိုၼ်ၽၢဝ်ႇဝႃႈၸိူင်ႉႁိုဝ်ၼႆ ၽၢႆႇသိုဝ်ႇၶၢဝ်ႇၶဝ်ၵေႃႈ ထၢမ်ပရထႃးၼႃးထိပတီး တူဝ်ႇၼႄႇထရမ်ႉဝႃႈ ၸွင်ႇတေၸၢင်ႈႁူမ်ႈမိုဝ်းတင်းဢိတ်ႇသရေးသေလႄႈ ၶဝ်ႈပၢင်တိုၵ်းတေႃႇဢီႇရၢၼ်ႇ။ ပရထႃးၼႃးထိပတီး တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ဢၼ်ၼႆႉ ႁဝ်းပႆႇၸၢင်ႈတႅပ်းတတ်း တေပႂ်ႉထႅင်ႈၶၢဝ်းယၢမ်း 2 ဝူင်ႈ 2 ဢႃးတိတ်ႉ ပွင်ႇဝႃႈ 15 ဝၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မွၵ်ႈ 15 ဝၼ်းၼႆ ၸင်ႇၵွႆႈတႅပ်းတတ်းၼႆၶႃႈ။ ဢမေႇရိၵၢၼ်ႇၶဝ်တႄႉၵေႃႈဝႃႈ မိူဝ်ႈလဵဝ်ၼႆႉ ႁဝ်းတိုၵ်ႉမီးတၢင်းမုင်ႈမွင်း တႃႇတေဢုပ်ႇဢူဝ်းတေႃႇဢီႇရၢၼ်ႇယူႇၼႆၶႃႈၼႃႇ။ ဢၼ်ပဵၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉၶႃႈၼေႃႈ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ တိုၵ်ႉဝႃႈ တိုၵ်ႉ ပေႃးဝႃႈပွႆႇဢိတ်ႇသရေးၼႆႉ မၢင်ႇလႆႈတီႈၵွၼ်ႇ ဢီႇရၢၼ်ႇၵေႃႈမၢင်ႇဢိတ်ႇသရေး ဢိတ်ႇသရေးၵေႃႈမၢင်ႇဢီႇရၢၼ်ႇ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇလႆႈလၢတ်ႈဝႃႈ ပေႃးဢီႇရၢၼ်ႇၼႆႉ ယွမ်းသုမ်းလႄႈ ဢမ်ႇမီးငိူၼ်ႈၶႆၼႃႇ ယႃႇပေႁဵတ်းတၢင်ႇ ယႃႇပေႁဵတ်းမီးၶေႃႈလႅၵ်ႈလၢႆႈသင် ႁႂ်ႈယွမ်းသုမ်း ႁႂ်ႈယွမ်းၵိုတ်းပၢင်တိုၵ်းဝႆႉၵွၼ်ႇ။ ၵူၺ်းၵႃႈ ဢီႇရၢၼ်ႇၵေႃႈလၢတ်ႈဝႃႈ ပေႃးဢိတ်ႇသရေးယင်းတိုၵ်ႉသိုပ်ႇတိုၵ်းႁဝ်းယူႇၼႆ ႁဝ်းပႆႇၸၢင်ႈၵိုတ်း ဢမေႇရိၵၢၼ်ႇၵေႃႈ ႁဝ်းပႆႇၸၢင်ႈဢုပ်ႇၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်ႇၼႆၶႃႈၼေႃႈ တႄႉတႄႉမၼ်းၼႆႉ ၶဝ်ဢုပ်ႇၵၼ်ၼႆႉ ႁႃႈပွၵ်ႈယဝ်ႉၶႃႈၼႃႇ။ ၼႂ်းႁႃႈပွၵ်ႈၼႆႉ မၼ်းလႆႈၶေႃႈတူၵ်းလူင်းသင်ၵၼ် ဢမေႇရိၵၢၼ်ႇၵေႃႈ ၶႂ်ႈတိူၵ်ႈလွင်ႈယိူၼ်ႉၵၼ်ႈမၼ်း ၶႂ်ႈတိူၵ်ႈဢဝ်ၼၼ်ႉၶႃႈၼေႃႈ။ ပွင်ႇဝႃႈ တေယွၼ်းၶၢဝ်းယၢမ်းထႅင်ႈ 2 ဢႃးတိတ်ႉၼႃႇ။ ပေႃး 2 ဢႃးတိတ်ႉၼႆၵေႃႈ ပွင်ႇဝႃႈ ဢိတ်ႇသရေးတေၵွႆၵႃႈႁိုဝ် ဢီႇရၢၼ်ႇတေၵွႆၵႃႈႁိုဝ်ၼၼ်ႉတႄႉ ယူႇတီႈဢမေႇရိၵၢၼ်ႇၼႆႉ တေမႃး တႅပ်းတတ်းဝႃႈ ၽႂ်တေပေႉ ၽႂ်တေသုမ်းၼေႃႈ။ ၼၼ်ႉတေလႆႈပႂ်ႉတူၺ်းထႅင်ႈ မွၵ်ႈ 2 ဢႃးတိတ်ႉၼႆၶႃႈဝႃႈၼႃႇ၊ 2 ဢႃးတိတ်ႉ 2 ဝူင်ႈ 2 သပ်ႉတႃႇၼႆ ထႆးၶဝ်ဝႃႈၼေႃႈ။ ၵမ်းၼႆႉ ပေႃးဝႃႈ ၼႂ်း 2 ဢႃးတိတ်ႉၼႆႉ ဢမေႇရိၵႃႇၼႆႉၵေႃႈ မၼ်းၵေႃႈပွႆႇတူဝ်တႅၼ်း ၵႂႃႇတီႈၵႂႃႇဢုပ်ႇဢီႇရၢၼ်းၶဝ်ၼေႃႈ၊ ႁႂ်ႈဢီႇရၢၼ်းၼႆႉ ယွမ်းသုမ်းပၢင်တိုၵ်းပၼ်ဢိတ်ႇသရေးၼႃႇ။ ၵူၺ်းၵႃႈ ဢီႇရၢၼ်းၵေႃႈ တိုၼ်းလၢတ်ႈဝႃႈ တိုၼ်းယွမ်းၼၼ်ႉၶႃႈၼေႃႈ။ ၵမ်းၼႆႉ တီႈဢီႇရၢၼ်းၶဝ် မီးႁူင်းႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶဝ်ၼၼ်ႉ တၢင်းလိုၵ်ႉမၼ်းၵေႃႈ တေၼပ်ႉႁူဝ်ပၢၵ်ႇမၼ်းၶႃႈၼေႃႈ၊ တၢင်းလိုၵ်ႉလူင်းတႂ်ႈလိၼ်ၼၼ်ႉ ၼပ်ႉႁူဝ်ပၢၵ်ႇဝႆႉ ၼပ်ႉႁူဝ်ပၢၵ်ႇမဵတ်ႉမၼ်းလူင်းၵႂႃႇ။ ၵမ်းၼႆႉ ဢိတ်ႇသရေးၼႆႉ ႁၼ်တီႈမၼ်းယဝ်ႉၼႃႇ၊ ဢမေႇရိၵၢၼ်ႇၵေႃႈ ႁၼ်တီႈမၼ်းယဝ်ႉ။ ၵူၺ်းၵႃႈ တႃႇတေႁဵတ်းႁၢႆႉပႅတ်ႈတီႈၼႆႈၼႆႉ ဢိတ်ႇသရေးၼႆႉ မီးၶိူင်ႈမိုဝ်းၼႃႇ၊ မိူၼ်ၸိူင်ႉၼင်ႇ ဢဝ်မၢၵ်ႇလူင်ၵႂႃႇပွႆႇၵေႃႈ မၼ်းထိုင်လႆႈ ဢၼ်တီႈဢိတ်ႇသရေးမီးၼၼ်ႉၶႃႈၼေႃႈ။ ဢၼ်တေမီး ဢၼ်တေႁဵတ်းႁၢႆႉလႆႈလႄႈ ယႃႉလူႉလႅဝ်ၼႆႉ မီးဢမေႇရိၵၢၼ်ႇၵူၺ်းၼႆၶႃႈဝႃႈ၊ ၼႂ်းလုမ်ႈၾႃႉၼႆႉ တီႈတေႁဵတ်းလႆႈၶႃႈၼႃႇ။ ဝႃႈတေပဵၼ်မိူင်းလႂ်ၵေႃႈယဝ်ႉ ပႆႇမီးသေမိူင်း။ ၶိူင်ႈမိၼ်ဢၼ်ၼၼ်ႉ တေပဵၼ်ၶိူင်ႈမိၼ် GBU 57 ၶႃႈၼေႃႈ။ တီႈၼၼ်ႈၼႆႉ မၼ်းတေတေႃႉတၢင်ႇဢဝ်မၢၵ်ႇလူင်ၼႆႉ၊ မၢၵ်ႇလူင်ၼႆႉၵေႃႈ တၢင်းၼၵ်းမၼ်းၼႆႉ တေမီးယူႇ 9800 လူဝ်းၶႃႈၼေႃႈ။ 9800 လူဝ်းၵေႃႈ ပွင်ႇဝႃႈ လူတ်ႉလၢႆလၢႆလမ်းမႃးပွင်းၵၼ်ၶႃႈၼႃႇ၊ မိူၼ်ၸိူင်ႉလူတ်ႉယူၼ်း လူတ်ႉသီႇလေႃႉၼႆႉၶႃႈၼႃႇ၊ လူတ်ႉသီႇမၢၵ်ႇၼႆႉ မႃးလၢႆလၢႆလမ်းမႃးပွင်းၵၼ် တင်းၼမ်ႉၼၵ်းမၼ်းၵေႃႈ ၶဝ်ဝႃႈၼႃႇ။ မၼ်းတေမီးယူႇၼမ်ႉၼၵ်း 9800 လူဝ်းၶႃႈၼႃႇ၊ 9800 လူဝ်းၼႆႉၵေႃႈ လႆႈဝႃႈၼမ်တႄႉတႄႉ။ ပေႃးဝႃႈၵေႃႈ ၶိူင်ႈမိၼ်ဢၼ်ၼၼ်ႉၵေႃႈ တေယႂ်ႇတႄႉတႄႉၶႃႈၼႃႇ၊ တႃႇတေမႃးယုၵ်ႉဢဝ်မၢၵ်ႇဢၼ်ၼၼ်ႉ လူင်းၵႂႃႇပွႆႇၼႆႉ မၼ်းပွႆႇလႆႈလိုၵ်ႉလူင်းၵႂႃႇၼႆႉ မၢၵ်ႇဢၼ်ၼၼ်ႉၼႆႉ တေမီးယူႇမွၵ်ႈ 200 မဵတ်ႉၼႆၶႃႈဝႃႈၼႃႇ။ သင်ဝႃႈမၼ်းပွႆႇလူင်းၵႂႃႇလၢႆလၢႆလုၵ်ႈၶႃႈၼေႃႈ၊ ပေႃးတေႃႇၼိုင်ႈလုၵ်ႈၼႆႉ မၼ်းပွႆႇလူင်းၵႂႃႇတေႃႇၼိုင်ႈလုၵ်ႈၼႆႉ တၢင်းလူင်းလိုၵ်ႉမၼ်းၼႆႉ မၼ်းတေမီးယူႇမွၵ်ႈ 61 မဵတ်ႉၼႃႇ၊ 61 ဝၢႆးဢိူဝ်ႈၶႃႈၼေႃႈ တၢင်းလိုၵ်ႉလူင်း။ တႄႉမၢၵ်ႇဢၼ်တီႈဢမေႇရိၵၢၼ်ႇတေၸႂ်ႉၼႆႉ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တေဢမ်ႇပႆႇၸႂ်ႉတူဝ်ၼႆႉၼႃႇ၊ မၼ်းပႆႇၸႂ်ႉ ယွၼ်ႉပိူဝ်ႈႁၢင်ႈၼႆ ၶႂ်ႈႁႂ်ႈဢိတ်ႇသရေး ၶႂ်ႈႁႂ်ႈဢီႇရၢၼ်းၼႆႉ ယွမ်းဢုပ်ႇၼႃႇ။ ပေႃးဢီႇရၢၼ်းယွမ်းဢုပ်ႇၼႆ ပွင်ႇဝႃႈ ႁႂ်ႈၵိုတ်းလွင်ႈၼိဝ်းၶလီးယႃးၵူၺ်း ယဝ်ႉၵေႃႈ ၵၢၼ်တိုၵ်းတင်းဢိတ်ႇသရေးၼၼ်ႉၵေႃႈ ႁႂ်ႈဢိတ်ႇသရေးၼႆႉ ဢမေႇရိၵၢၼ်ႇၵေႃႈ တေၸီႉသင်ႇႁႂ်ႈဢိတ်ႇသရေးၼႆႉ ၵိုတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢီႇရၢၼ်းၼႆႉယွမ်း မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းပႆႇယွမ်းၼႃႇ၊ ယွၼ်ႉပိူဝ်ႈမၼ်းတိုၵ်ႉမုင်ႈမွင်း မၼ်းတိုၵ်ႉယုမ်ႇယမ်ဝႃႈ တေၶိုၼ်းၽဵဝ်ႈၶိုၼ်းဢိတ်ႇသရေးႁႂ်ႈလႆႈ။ မၼ်းၵေႃႈယၢမ်ႈလၢတ်ႈမႃးတႃႇသေႇဝႃႈ တေထွၼ်ဢိတ်ႇသရေးၼႆႉ ဢွၵ်ႇၽႅၼ်ႇလိၼ်လုမ်ႈၾႃႉၼႆႉ ယႃႇပေႁႂ်ႈမီးဢဝ် မိူင်းဢိတ်ႇသရေးၼႆႉ ၽႅၼ်ႇလိၼ်ၶွင်ဢိတ်ႇသရေးၼႆႉ ယႃႇႁႂ်ႈလႆႈမီးဢဝ်ၼႆ မၼ်းတိုၼ်းတင်ႈၵႂၢမ်းမၢႆဝႆႉတူဝ်ၼႆႉၶႃႈၼေႃႈ၊ တင်ႈယိူင်းဢၢၼ်းဝႆႉတူဝ်ၼႆႉ ၽၢႆႇတၢင်းဢီႇရၢၼ်းၼႆႉၶႃႈၼႃႇ။ ၵူၺ်းၵႃႈ လွင်ႈပဵၼ်တႄႉမၼ်းၼႃႇ မၼ်းၵေႃႈဢမ်ႇႁဵတ်းလႆႈၶႃႈၼႃႇ၊ မၼ်းၵေႃႈဢမ်ႇႁဵတ်းလႆႈ။ ၵမ်းၼႆႉ ပေႃးဝႃႈဢိတ်ႇသရေးၼႆႉ ပေႃးဝႃႈဢီႇရၢၼ်း ပေႃးဝႃႈဢမေႇရိၵၢၼ်ႇၼႆႉ ၸွႆႈဢိတ်ႇသရေးၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်းၼၼ်ႉ မၼ်းတေၸဵဝ်းသုမ်းႁႅင်းၼႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ဢိတ်ႇသရေးၼႆႉ ပေႃးဝႃႈဢိတ်ႇသရေးၼႆႉ မၢင်ႉပႅတ်ႈဢီႇရၢၼ်းလႆႈယဝ်ႉၼႆ ၵမ်းလိုၼ်းမႃးၼႆႉ ဢိတ်ႇသရေးၼႆႉ မၼ်းတေဢမ်ႇထွမ်ႇဢမေႇရိၵၢၼ်ႇၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းပႂ်ႉဢဝ်ဢီႇရၢၼ်းၵေႃႈ ႁႂ်ႈလႆႈၸႂ်ႉၵိၼ်၊ ဢိတ်ႇသရေးၵေႃႈ ႁႂ်ႈလႆႈၸႂ်ႉၵိၼ်၊ တင်းသွင်ၽၢႆႇၼႆႉ ႁႂ်ႈၶဵင်ႈၵၼ်ဝႆႉၼႃႇ။ ယႃႇပေႁႂ်ႈဢိတ်ႇသရေးၵေႃႈ ပေႉလႆႈဢီႇရၢၼ်းတႄႉတႄႉ၊ ယဝ်ႉၵေႃႈ ယႃႇပေႁႂ်ႈဢီႇရၢၼ်းၼႆႉ ပေႉလႆႈဢိတ်ႇသရေးတႄႉတႄႉ။ ဢၼ်ၼႆႉပဵၼ်ယိူင်းဢၢၼ်းၶွင်ဢမေႇရိၵၢၼ်ႇၶႃႈၼႃႇ။ ဢမေႇရိၵၢၼ်ႇၼႆႉ ထၢမ်ဝႃႈမၼ်းၸႂ်ၵူတ်ႉႁႃႉၼႆၵေႃႈ လႆႈဝႃႈၸႂ်ၵူတ်ႉယူႇၼႃႇ။ တွၼ်ႈတႃႇတေပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇၼၼ်ႉၼႆ မၼ်းၵေႃႈလူဝ်ႇလႆႈႁၵ်ႉသႃဝႆႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈမၼ်းမၢင်ႉပႅတ်ႈဢီႇရၢၼ်းလႅဝ်ၼႆ တၢင်းတႃဝၼ်းဢွၵ်ႇၵၢင်ၼႆႉ ပွင်ႇဝႃႈဢိတ်ႇသရေးၼႆႉ ပဵၼ်ဝႆႉထီႉၼိုင်ႈယဝ်ႉၼႃႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ မၼ်းယူႇၵူၺ်းမၼ်းထႅင်ႈထဝီပ်ႉ မၼ်းၸႂ်ႈယူႇတီႈလဵဝ်ၵၼ်။ ၵူၺ်းၵႃႈဝႃႈ မၼ်းၵေႃႈတင်ႈတပ်ႉသိုၵ်းဝႆႉလၢႆၽၢႆႇၼေႃႈ။ တွၼ်ႈတႃႇဢမေႇရိၵၢၼ်ႇၼၼ်ႉ တႃႇတေႁၵ်ႉသႃဢႃႇၼႃႇမၼ်းဝႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇၼႆႉၵေႃႈ တင်ႈတပ်ႉသိုၵ်းဝႆႉယူႇလၢႆလၢႆမိူင်းၶႃႈၼေႃႈ။ ဢၼ်ဝႃႈတီႈ ၼိုင်ႈၼႆႉ မိူင်းသႃႇဢူႇတီႇဢႃႇရေႇပီႇၶႃႈၼေႃႈ၊ တီႈၼႆႈၵေႃႈ ဢမေႇရိၵၢၼ်ႇၵေႃႈ တင်ႈတပ်ႉသိုၵ်းဝႆႉ။ သွင်မႃးၵေႃႈ ၶူႇဝဵတ်ႉၼႃႇ၊ တီႈၼႆႈၵေႃႈ ဢမေႇရိၵၢၼ်ႇၵေႃႈ တင်ႈတပ်ႉသိုၵ်းဝႆႉၶႃႈၼႃႇ။ သၢမ်မႃးၵေႃႈ သီႇရီႇယႃႇ၊ တီႈၼႆႈၵေႃႈ မီးတပ်ႉသိုၵ်းဢမေႇရိၵၢၼ်ႇ။ ယဝ်ႉၵေႃႈ UAE, UAE ဢၼ်ၼႆႉၵေႃႈ ပဵၼ်သႁရတ်ႉဢမီႇရဵတ်ႉၶႃႈၼေႃႈ၊ တီႈၼႆႈၵေႃႈ တေမီးဝႆႉ တပ်ႉသိုၵ်းဢမေႇရိၵၢၼ်ႇ။ ယဝ်ႉၵေႃႈ ထႅင်ႈမိူင်းၼိုင်ႈၵေႃႈ ဢူဝ်ႇမၢၼ်ႇၼႃႇ၊ တီႈၼႆႈၵေႃႈ တေမီးတပ်ႉသိုၵ်းဢမေႇရိၵၢၼ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ဢီးယိပ်ႉ တီႈၼႆႈၵေႃႈ မီးတပ်ႉသိုၵ်းဢမေႇရိၵၢၼ်ႇၶႃႈၼႃႇ၊ ပွင်ႇဝႃႈ လၢႆလၢႆမိူင်းၶႃႈၼေႃႈ။ ယဝ်ႉၵေႃႈ ၵႃႇတႃႇ ၵႃႇတႃႇၵေႃႈ မီးဝႆႉ၊ ယဝ်ႉၵေႃႈ ပႃႇရဵၼ်းၼႃႇ၊ ပႃႇရဵၼ်းၵေႃႈ မီးဝႆႉၼႃႇ တပ်ႉသိုၵ်းဢမေႇရိၵၢၼ်ႇၶႃႈၼႃႇ။ ႁူမ်ႈပႃးတင်းဢီႇရၢၵ်ႈၶႃႈၼေႃႈ၊ ဢၼ်ၼႆႉ ဢမေႇရိၵၢၼ်ႇ မီးဝႆႉတပ်ႉသိုၵ်းမူတ်းၶႃႈၼႃႇ။ ဢၼ်ၼႆႉ တွၼ်ႈတႃႇတေႁၵ်ႉသႃ ဢႃႇၼႃႇဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၼေႃႈ၊ တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ သင်ၸိူဝ်ႉဝႃႈ ဢိတ်ႇသရေးၼႆႉ မၼ်းမၢင်ႉပႅတ်ႈဢီႇရၢၼ်း၊ ဢီႇရၢၼ်းၼႆႉ သုမ်းလူင်းၵႂႃႇ။ ၵမ်းၼႆႉ ဝၼ်းတၢင်းၼႃႈမႃးၼႆႉ တႃႇတေဢဝ်ၶိုၼ်းမႃးတေႃႇၵွၼ်း တႃႇတေဢဝ်ၶိုၼ်းမႃးတေႃႇလွင်းတေႃႇ မိူၼ်ၸိူင်ႉၼင်ႇ ဢိတ်ႇသရေးၼၼ်ႉ မၼ်းတေဢမ်ႇၸၢင်ႈဢဝ်ၸုမ်းလႂ်ၶိုၼ်းမႃး တၢင်းတႃဝၼ်းဢွၵ်ႇၵၢင်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ပဝ်ႉမၢႆၶွင်ဢမေႇရိၵၢၼ်ႇတႄႉ ၶႂ်ႈႁႂ်ႈဢီႇရၢၼ်းၼၼ်ႉ ယွမ်းသုမ်းၼႃႇ၊ ယွမ်းသုမ်း ယဝ်ႉၵေႃႈ ယွမ်းၵိုတ်းလိုဝ်ႈလွင်ႈႁဵတ်းၼိဝ်းၶလီးယႃးၼၼ်ႉၵူၺ်း။ ဢၼ်ဢမေႇရိၵၢၼ်ႇၼႆႉ ယွၼ်းဝႆႉ မီးယူႇသွင်မဵဝ်း။ ၼိုင်ႈၼႆႉ ယႃႇပေႁဵတ်းၶိူင်ႈယူႇရေႇၼီႇယမ်ႇ မိူၼ်ၸိူင်ႉၼင်ႇ ရႄႇထၢတ်ႈယူႇရေႇၼီႇယမ်ႇၼၼ်ႉ ယႃႇပေႁဵတ်းယဝ်ႉ ႁႂ်ႈၵိုတ်း။ ဢိတ်ႇသရေးၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ဢမေႇရိၵၢၼ်ႇၶဝ်ၵေႃႈ ႁဵတ်းဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵူၺ်းၵႃႈ ႁႂ်ႈပေႃးဝႃႈ ဢဝ်မၢၵ်ႇလူင် ဢၼ်တီႈဝႃႈ MOP ၼၼ်ႉၶႃႈၼႃႇ၊ မၢၵ်ႇလူင် MOP ယဝ်ႉၵေႃႈ ၶိူင်ႈမိၼ် GPU 57 ဢွၵ်ႇၼၼ်ႉ တႃႇတေဢဝ်မႃးမၢင်ႇတီႈၼၼ်ႈၼႆႉ မီးဢမေႇရိၵၢၼ်ႇမိူင်းလဵဝ်ၵူၺ်း တေမီးၼေႃႈ။ ယွၼ်ႉပိူဝ်ႈမၼ်းယူႇဝႆႉလိုၵ်ႉၼႃႇ တီႈၼၼ်ႈၼႆႉ ပဝ်ႉမၢႆမၼ်းၵေႃႈ ၶဝ်ႁၼ်ယဝ်ႉၼႃႇ၊ ယဝ်ႉၵေႃႈ တေလႆႈၸႂ်ႉလၢႆလုၵ်ႈၼႆၵေႃႈ ၶဝ်ၶမ်းၼူၼ်း ၶဝ်ဝၢင်းၽႅၼ်ဝႆႉမူတ်းယဝ်ႉၶႃႈၼေႃႈ။ ပေႃးဝႃႈလုၵ်ႈလဵဝ်ၵူၺ်းၼႆ မၼ်းတေဢမ်ႇလူင်းထိုင်ၶႃႈၼႃႇ၊ တေလႆႈပွႆႇလၢႆလၢႆလုၵ်ႈသွၼ်ႉၵၼ်လူင်းၵႂႃႇ မၼ်းၸင်ႇတေလူင်းထိုင်တီႈ ႁူင်းၸၢၵ်ႈၼိဝ်းၶလီးယႃးၶွင် ႁူင်းၶိူင်ႈၸၢၵ်ႈၼိဝ်းၶလီးယႃးၶွင်ဢီႇရၢၼ်းၶႃႈၼေႃႈ။ တီႈၼၼ်ႈၼႆႉ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းယွၼ်းၶၢဝ်းယၢမ်း 2 ဢႃးတိတ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ၊ တႃႇတေၸႂ်ႉၶိူင်ႈဢၼ်ၼႆႉၶႃႈၼႃႇ။ ၵူၺ်းၵႃႈ ရတ်ႉသျႃးၵေႃႈ မႃးႁၢမ်ႈဝႆႉဝႃႈ ဢမေႇရိၵၢၼ်ႇၼႆႉ ပေႃးဝႃႈၸႂ်ႉၶိူင်ႈလၢၵ်ႈၼၢၵ်ႈသေလႄႈ မႃးယႃႉပႅတ်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး တီႈႁဵတ်းသၢင်ႈ ၶူင်းသၢင်ႈၶွင်ၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉၼႆ ဢမေႇရိၵၢၼ်ႇၵေႃႈ တေလႆႈမီးလွင်ႈသၢႆတႅၼ်းတင်းၼမ်ၼႆ ရတ်ႉသျႃးၵေႃႈ လွၵ်ႇဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵၢၼ်လွၵ်ႇၵၼ် မိူင်းတေႃႇမိူင်း ၶူႇၵၼ်ၼၼ်ႉတႄႉ မၼ်းတိုၼ်းမီးဝႆႉ မိူင်းၽႂ်မိူင်းမၼ်း။ ၵူၺ်းၵႃႈဝႃႈ မၼ်းတေႁဵတ်းလႆႈ ဢမ်ႇႁဵတ်းလႆႈၼႆ ၵမ်းၼႆႉ ပေႃးမႃးတူၺ်းတၢင်းရတ်ႉသျႃး တႃႇမၼ်းတေဢဝ်ႁႅင်းသိုၵ်းမႃးၸွႆႈဢီႇရၢၼ်းၼႆ မၼ်းပဵၼ်လႆႈၼႃႇ။ တႃႇမၼ်းတေဢဝ်ႁႅင်းသိုၵ်းမႃးၸွႆႈဢီႇရၢၼ်းၼႆ မၼ်းပဵၼ်ၵႂၢမ်းလႆႈ။ ၸိူင်ႉႁိုဝ်လႃႇၼႆ ၼိုင်ႈၼႆႉ ဢိတ်ႇသရေးလႄႈတင်းရတ်ႉသျႃးၼႆႉ မီးလွင်ႈၽိတ်းထၢင်ၵၼ်။ မိူဝ်ႈဢၼ်ယူႇၶရဵၼ်း ယွၼ်းတၢင်းၸွႆႈထႅမ်တီႈဢိတ်ႇသရေး ယွၼ်းဢဝ်ၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈတၢင်းၵၢင်ႁၢဝ် ဢၼ်ႁွင်ႉဝႃႈ ဢၢႆႇရၼ်ႇတူမ်းၼေႃႈ၊ ဢၢႆႇရၼ်ႇတူမ်းၼၼ်ႉ ဢၼ်မႃး ဢိတ်ႇသရေး မိူၼ်ၸိူင်ႉ ယူႇၶရဵၼ်းၶဝ် ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီးၼၼ်ႉ မႃးယွၼ်းတီႈၼေႇတၼ်ႇယႃႇႁူးၶႃႈၼေႃႈ၊ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼၼ်ႉၵေႃႈ ဢမ်ႇပၼ်။ ယွၼ်ႉပိူဝ်ႈဝႃႈၼႆ မၼ်းပၢင်တိုၵ်းၵၼ်ၼႆႉ ဢမ်ႇၵဵဝ်ႇသင်တင်းႁဝ်းၼႆၼႃႇ။ ဢၼ်ပဵၼ်ဢိတ်ႇသရေးၼႆႉ ဢမ်ႇယွမ်းပၼ်ယူႇၶရဵၼ်း ယွၼ်ႉဝႃႈ ၵူဝ်မီးပၼ်ႁႃတေႃႇရတ်ႉသျႃး၊ ဢမ်ႇၶႂ်ႈမီးပၼ်ႁႃတေႃႇရတ်ႉသျႃး ယွၼ်ႉပိူဝ်ႈၶဝ်ယၢမ်ႈႁဵတ်းၵေႃႉၵၼ် ၼႂ်းၵၢၼ်သိုၵ်း တင်းပၢင်တိုၵ်း သီးရီးယႃးၶႃႈၼေႃႈ။ တီႈၼႆႈၵေႃႈ ဢိတ်ႇသရေးၼႆႉ ဢမ်ႇယွမ်းၸွႆႈၶႃႈၼေႃႈ။ မိူဝ်ႈၼၼ်ႉၼႆႉ ယူႇၶရဵၼ်းၵေႃႈ ၽိတ်းၸႂ်ၼႃႇၶႃႈၼႃႇ၊ ဢိတ်ႇသရေးၼႆႉ ဢမ်ႇယွမ်းၸွႆႈ။ ၵမ်းၼႆႉ ရတ်ႉသျႃးတေမႃးၸွႆႈဢီႇရၢၼ်း မၼ်းၵေႃႈလႆႈဢၼ်ၼႃႇ ၵဵင်ႇၸႂ်ဢိတ်ႇသရေးဝႆႉယူႇၶႃႈၼႃႇ။ ယွၼ်ႉပိူဝ်ႈၼႆ ဢမေႇရိၵၢၼ်ႇလႄႈ ဢိတ်ႇသရေး ပဵၼ်ဢူၺ်းလီၵၼ်ၼႆသေတႃႉၵေႃႈ ၵူၺ်းၵႃႈဝႃႈ ရတ်ႉသျႃးလႄႈ ဢိတ်ႇသရေးၼၼ်ႉ ၶဝ်ဢမ်ႇၸႂ်ႈၽူႈၶဵၼ်ၵၼ်ၼႃႇ။ ၵမ်းၼႆႉ ၶႄႇၵေႃႈ ဢမ်ႇၸႂ်ႈၽူႈၶဵၼ်ၵၼ်တင်းဢိတ်ႇသရေး ၶဝ်ၵေႃႈႁဵတ်းၵေႃႉၵၼ်ၼႃႇ။ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ လၢႆၸိူဝ်ႉလၢႆလွင်ႈၸိူဝ်းၼႆႉ ၶႄႇၵေႃႈယင်းသိုဝ်ႉတီႈဢိတ်ႇသရေးတင်းၼမ်ၼႃႇ။ ဢၼ်ဢိတ်ႇသရေးၵေႃႈ သိုဝ်ႉတီႈၶႄႇၵေႃႈ မီးယူႇတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၼႆႉ ပေႃးဝႃႈ လူဝ်ႇမၢင်ႈဢမေႇရိၵၢၼ်ႇၼႆတႄႉ တေပဵၼ်ထႅင်ႈမဵဝ်းၼေႃႈ။ ၵူၺ်းၵႃႈ ပေႃးလူဝ်ႇမၢင်ႈဢိတ်ႇသရေးၼႆၼႆႉ ၶဝ်ဢမ်ႇၸၢင်ႈမႃးမၢင်ႈ။ သင်ဝႃႈမၢင်ႈမႃးၼႆ မၼ်းတေၸၢင်ႈယဵၼ်းပဵၼ် ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ဢၼ်ၼႆႉ ၸင်ႇဝႃႈ ၶႄႇလႄႈရတ်ႉသျႃးၼႆႉ ပႆႇၸၢင်ႈၸႂ်ႉႁႅင်းသိုၵ်းသေၸွႆႈၼႃႇ။ သင်ဝႃႈၸွႆႈၵေႃႈ တေလႆႈၶိူင်ႈလၢၵ်ႈၼၢၵ်ႈမၼ်းၼႆႉ ၶီႇပၼႃးဝုတ်ႉမၼ်းၼႆႉ ၸိူဝ်းၼၼ်ႉတႄႉ မၼ်းတေၵႂႃႇၸၢင်ႈၸွႆႈလႆႈယူႇ။ ၵူၺ်းၵႃႈ ႁႂ်ႈပေႃးၸၢင်ႈၸႂ်ႉႁႅင်းသိုၵ်းၼႆ ၶႄႇၵေႃႈ ပႆႇၸၢင်ႈၸွႆႈၼႃႇ။ ၵမ်းၼႆႉ ၶႄႇဢမ်ႇၸၢင်ႈၸွႆႈၼႆႉ မၢႆထိုင် မၼ်းလႆႈမၢႆထိုင်ဝႃႈ မၼ်းတေဢမ်ႇၸွႆႈၶႃႈၼႃႇ၊ မၼ်းလႆႈမၢႆထိုင်တေဢမ်ႇၸွႆႈဢီႇရၢၼ်း။ ယွၼ်ႉပိူဝ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဢမ်ႇမီးဢီႇရၢၼ်းယဝ်ႉၼႆ ပွင်ႇဝႃႈ ဢႃႇၼႃႇပႃႇဝႃႇၶွင်မိူင်းၶႄႇၼၼ်ႉ တူၵ်းၵႂႃႇမူတ်းယဝ်ႉ တၢင်းတႃဝၼ်းဢွၵ်ႇၵၢင်။ ယွၼ်ႉပိူဝ်ႈၼႆ မိူဝ်ႈတၢင်းၼႆႉ မၼ်းတေမီးဝႆႉသီးရီးယႃးၶႃႈၼေႃႈ၊ မီးဝႆႉသီးရီးယႃး မီးဝႆႉလၢႆမိူင်း တီႈဢၼ်ၸုၵ်းယူႇၽၢႆႇၶႄႇၶဝ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ သီးရီးယႃးၼၼ်ႉ တူၵ်းလူင်းၵႂႃႇ၊ ၵမ်းၼႆႉ ဢီႇရၢၵ်ႈၸိူဝ်းၼႆႉၵေႃႈ တူၵ်းလူင်းၵႂႃႇ၊ လၢႆလၢႆမိူင်းဢႃႉ တူၵ်းလူင်းၵႂႃႇမူတ်းယဝ်ႉၼႃႇ၊ ယူႇၽၢႆႇတႂ်ႈဢမေႇရိၵၢၼ်ႇၶဝ် တမ်းဝၢင်းၽႅၼ်တပ်ႉသိုၵ်းၶဝ် ယူႇဝႆႉလၢႆလၢႆမိူင်းယဝ်ႉၼႃႇ။ ၵမ်းၼႆႉ ပေႃးဝႃႈ မီးဢီႇရၢၼ်းၼႆ ၶႄႇၶဝ်ၵေႃႈ သမ်ႉဝၼ်းမိူဝ်းၼႃႈမႃးၼႃႇ ပွင်ႇဝႃႈ ဢူၺ်းလီၶဝ်ၵေႃႈ ယုပ်ႈယွမ်းလူင်းၵႂႃႇ။ ၵမ်းၼႆႉ ရတ်ႉသျႃးၵေႃႈ ပေႃးဝႃႈမီးဢီႇရၢၼ်းၼႆ တၢင်းတႃဝၼ်းဢွၵ်ႇၵၢင်ၵေႃႈ ရတ်ႉသျႃးၵေႃႈ မီးဢႃႇၼႃႇသင်ဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈရတ်ႉသျႃးၵေႃႈ ဢမ်ႇၶႂ်ႈႁႂ်ႈဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ပဵၼ်ၽၢႆႇပေႉၼင်ႇၵဝ်ႇ၊ ၶႄႇၵေႃႈ ဢမ်ႇၶႂ်ႈႁႂ်ႈဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ပဵၼ်ၽၢႆႇပေႉၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ မၼ်းဢမ်ႇလႆႈထွမ်ႇၽႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ တေႃႇႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ်ဝႃႈ ႁိုဝ် တင်းမၼ်းၵေႃႈယဝ်ႉ မၼ်းၵေႃႈတိုၵ်ႉမၢင်ႈဢႃႉၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ႁႄႉႁၢမ်ႈဝႆႉဝႃႈ ယႃႇပေႁႂ်ႈဢိတ်ႇသရေးၼႆႉ ယိုဝ်းပႅတ်ႈ ယႃႇပေႁႂ်ႈယိုဝ်းပႅတ်ႈ ၽူႈၼမ်းၶွင်ဢီႇရၢၼ်းၶႃႈၼေႃႈ၊ ဢႃႇယႃႇတူဝ်ႇလႃႇၼႆႉၶႃႈၼႃႇ၊ ယႃႇပေႁႂ်ႈဢိတ်ႇသရေး